မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶိူဝ်းႁေႃၶမ်း ႁဵၵ်ႈႁွင်ႉႁႂ်ႈဢမေႇရိၵၢၼ်ႇၼၼ်ႉ မႃးၵဵဝ်ႇၸွမ်းဝၢၼ်ႈမိူင်းၶဝ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းဝၢၼ်ႈၵူၼ်းမိူင်းတင်းၼမ် ဢွၼ်ၵၼ်ဢွၵ်ႇမႃး ၼႄၵၢင်ၸႂ် ႁဵၵ်ႈႁွင်ႉႁႂ်ႈဝၢၼ်ႈမိူင်းၶဝ်ၼၼ်ႉ မီးမႃးၶိုၼ်းႁေႃၶမ်းၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ပွႆးပၢင်ၶႅၵ်ႇ လၢၵ်ႇလၢၵ်ႇလၢႆးလၢႆးၼေႃႈ ၸဝ်ႈမၢဝ်ႇၼႆႉတႄႉၵေႃႈ မီးၼိုင်ႈၵေႃႉ ၸဝ်ႈသၢဝ်သမ်ႉမီးသွင်ၵေႃႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ၵမ်းမႃးႁဝ်းၶႃႈမႃးႁပ်ႉထွမ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈၸၢႆးပႃႇလႃႇဝီႇ ဢၼ်ပၢႆႈၽေးသေ မီးဝႆႉယူႇတီႈမိူင်းဢမေႇရိၵႃးလႄႈ ဢမ်ႇလႆႈပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်း တီႈဢီႇရၢၼ်ႇၶႃႈ။ ၼပ်ႉတင်ႈတႄႇဢွၼ်တၢင်းတီႈတေမီးလွင်ႈ တေလႆႈဝႃႈ ယိုတ်းႁေႃၶမ်းၼႆၶႃႈယူႇၼေႃႈ မိူဝ်ႈၽွင်းပီ 1979 ၼၼ်ႉ ႁဵတ်းၼႆၶႃႈဢေႃႈ။ မၼ်းၸဝ်ႈၶႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း တီႈၵူၼ်းတင်းၼမ်တင်းလၢႆၶႃႈၼေႃႈ ဢၼ်မီးၵူၼ်းမႃးၶဝ်ႈႁူမ်ႈပၼ်ႁႅင်းယူႇ မွၵ်ႈ 200,000 ၵေႃႉၸိူဝ်းၼႆႉဝႃႈ မိူဝ်ႈလဵဝ်ၼႆႉၼႆၶႃႈၼေႃႈ ၵေႃႈၶႂ်ႈႁဵၵ်ႈႁွင်ႉႁႂ်ႈဢမေႇရိၵၢၼ်ႇၼၼ်ႉ မႃးၵဵဝ်ႇၸွမ်းၼႂ်းဝၢၼ်ႈၼႂ်းမိူင်းၶဝ်သေ မၼ်းၸဝ်ႈလၢတ်ႈဝႃႈ တေၸၢင်ႈဢဝ်လွင်ႈပဵၼ်ပၢႆးလႅၵ်ႈလၢႆႈၼႆႉ မႃးၸူးတီႈၼႂ်းမိူင်း ႁႂ်ႈၵေႃႈႁႂ်ႈဝၢၼ်ႈမိူင်းၼႆႉပဵၼ်မႃးတီႇမူဝ်ႇၶရေႇသီႇ ႁႂ်ႈမီးလွင်ႈၸိုၼ်ႈပၢင်သႂ် သေၵေႃႈမီးပႃးပၢင်လိူၵ်ႈတင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉၶႃႈ ၸဝ်ႈၸၢႆးၼႆႉၵေႃႈ ႁဵၵ်ႈႁွင်ႉႁႂ်ႈၸၢဝ်းဢီႇရၢၼ်ႇ ဢၼ်မီးဝႆႉယူႇတီႈၼႂ်းမိူင်းၵေႃႈလႄႈသင် ၼွၵ်ႈမိူင်းၵေႃႈလႄႈသင် ႁႂ်ႈလႆႈသိုပ်ႇႁူမ်ႈတူဝ်ၵၼ်ဢွၵ်ႇမႃးၼႄၵၢင်ၸႂ် သိုပ်ႇၵႂႃႇထႅင်ႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ႁဵၵ်ႈႁွင်ႉၼၼ်ႉၼႃႇၼေႃႈ ႁဵၵ်ႈႁွင်ႉ ဢၼ်ပိူၼ်ႈႁွင်ႉဝႃႈ သေႃး ၼႂ်းၶိင်ႇၶၢဝ်းယၢမ်းၵၢင်ၶမ်ႈ 8 မူင်း ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၶွင်မိူင်းဢီႇရၢၼ်ႇ ၼႂ်းၽွင်းဝၼ်းလိုဝ်ႈ ၼႂ်းဝၼ်းလိုဝ်ႈၼႆႉၼႆၶႃႈ ပိူဝ်ႈႁႂ်ႈမၼ်းမႅၼ်ႈၵၼ်တင်းလွင်ႈၼႄၵၢင်ၸႂ် ဢၼ်ၸတ်းႁဵတ်းတီႈၼႂ်းၵျႃႇမၼီႇလႄႈ တၢင်ႇတီႈတၢင်ႇတၢင်း ႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ ၵူၼ်းဢွၵ်ႇမႃးၼႄၵၢင်ၸႂ်လၢႆႁဵင်ၵေႃႉၶႃႈ ဢွၼ်ၵၼ်ပႆလၢႆလၢႆပိုၼ်ႉတီႈ တီႈၼႂ်းမိူင်းဢမေႇရိၵႃး တင်ႈတႄႇတီႈဝဵင်းလူင် လွတ်ႉသ်ဢႅၼ်ႇၵျႃႇလိတ်ႉၶႃႈ တေႃႇပေႃးႁွတ်ႈထိုင်ဝဵင်းလူင် ဝေႃႇသျိင်ႇတၼ်ႇ ၼႂ်းဝၼ်းသဝ်တီႈပူၼ်ႉမႃး ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ ပိူဝ်ႈတႃႇၼႄၾၢင်ႁၢင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လွင်ႈၼႄၵၢင်ၸႂ် လွင်ႈဢမ်ႇလူဝ်ႇဢမ်ႇဢဝ် လူင်ပွင်ၸိုင်ႈဢီႇရၢၼ်ႇ ပၢၼ်မိူဝ်ႈလဵဝ်ၼႆႉၼႆၶႃႈဢေႃႈ။ ယူႇတီႈၸွမ်ၸိုင်ႈထရမ်ႉ လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇ မိူဝ်ႈဝၼ်းသုၵ်းတီႈပူၼ်ႉမႃးၶႃႈဝႃႈ လွင်ႈပဵၼ်ပၢႆးလႅၵ်ႈလၢႆႈ လူင်ပွင်ၸိုင်ႈၼႂ်းမိူင်းဢီႇရၢၼ်ႇၼႆႉ တေပဵၼ်လွင်ႈတီႈလီတီႈသုတ်း တီႈဢၼ်တေၸၢင်ႈၵိူတ်ႇၶိုၼ်ႈလႆႈ။ ပေႃးယဝ်ႉၵေႃႈ သူင်ႇႁိူဝ်းတၢင်ႇႁိူဝ်းမိၼ်လမ်းထီႉသွင် ၵႂႃႇတီႈပွတ်းဝၼ်းဢွၵ်ႇၵၢင်ထႅင်ႈယဝ်ႉ ပိူဝ်ႈတႃႇတေၽိူမ်ႉႁႅင်းဢီး တၢင်းၾၢႆႇၵၢၼ်သိုၵ်း တေႃႇလူင်ပွင်ၸိုင်ႈတႄႇႁႃႇရၢၼ်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းလွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီသူၼ်ၸႂ်ၶႃႈၼေႃႈ။ ၸိူင်ႉႁိုဝ်ၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ၽူႈၼမ်းတီႈမိူင်းဢီႇရၢၼ်ႇ မိူဝ်ႈလဵဝ်ၼႆႉၵေႃႈ တေပဵၼ်ၽူႈၼမ်းတီႈဢၼ်မၼ်းမီးလွင်ႈၵဵဝ်ႇၶွင်ႈပႃးတင်းသႃႇသၼႃႇ ၸိူင်ႉၼႆၼႆႉၶႃႈၼႃႇ။ ဢေႃႈ ႁဵဝ်ႇၵေႃႈ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈဢွၵ်ႇမႃးၼႄၵၢင်ၸႂ် တႄႉတႄႉဝႃႈ ဢွၵ်ႇမႃးၼႄၵၢင်ၸႂ်ၼမ်ၼႃႇ ၸိူင်ႉၼႆၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ငဝ်းလၢႆးမိူဝ်းၼႃႈၼႆႉ သမ်ႉတေပဵၼ်ႁိုဝ်ၽွင်ႈ ဢၼ်ပဵၼ်ၸဝ်ႈၸၢႆးၼႆႉၶႃႈလူး သမ်ႉၸွင်ႇတေၸၢင်ႈႁဵတ်းသၢင်ႈၵႂႃႇ ၸွမ်းၼင်ႇတီႈဢၼ်မၼ်းၸဝ်ႈမုင်ႈမွင်းလႄႈ ၶႂ်ႈႁဵတ်းၶႂ်ႈသၢင်ႈႁိုဝ် ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၼႆႉသမ်ႉပဵၼ်တီႈမိူင်းၼီႇပေႃးၼႆၶႃႈဢေႃႈ။ ႁဵၵ်ႈႁွင်ႉႁႂ်ႈမီးမႃးၶိုၼ်းႁေႃၶမ်းၼႆၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်းတီႈၼီႇပေႃး ၵူၼ်းတီႈဢၼ်ၵမ်ႉထႅမ်ပၼ်ႁႅင်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶႃႈၼေႃႈ ၵေႃႈႁူမ်ႈတူဝ်ၵၼ် တၢင်းၼွၵ်ႈၵႂၢင်ႈႁိူဝ်းမိၼ် ဢၼ်မီးဝႆႉယူႇတီႈၼႂ်းဝဵင်းၵႃႇထမၢၼ်ႇထု မိူဝ်ႈဝၼ်းသုၵ်း ဝၼ်းထီႉ 13 တီႈပူၼ်ႉမႃး ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ ပိူဝ်ႈတႃႇပႂ်ႉႁပ်ႉတွၼ်ႈၸဝ်ႈႁေႃၶမ်း ပွၵ်ႈမႃးၶိုၼ်းတီႈ ပွၵ်ႈမႃးၶိုၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ႁဵၵ်ႈႁွင်ႉႁႂ်ႈၶိုၼ်းပတ်းပူ လုမ်ႈမႄးၶိုၼ်းပိူင်ႁေႃၶမ်း တီႈဢၼ်ထုၵ်ႇၺႃးယုၵ်ႉလိူၵ်ႈၵႂႃႇ ၸဵမ်မိူဝ်ႈပီ 2008 တီႈပူၼ်ႉမႃးၼၼ်ႉ ၸိူင်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢွၼ်ၵၼ်ႁွင်ႉသႅၼ်ႇဝႃႈ ဢဝ်ႁေႃၶမ်းႁဝ်းမႃးၶိုၼ်းလႄႈ ႁဝ်းႁၵ်ႉႁေႃၶမ်းႁဝ်းဢေႃႈ ႁဝ်းႁၵ်ႉႁေႃၶမ်းႁဝ်းၶႃႈၼႆႉ လိူဝ်သေတူဝ်ၸဝ်ႈၵဝ်ႇႁဝ်းၵွၼ်ႇယဝ်ႉၶႃႈ။ ႁဝ်းၶႂ်ႈႁႂ်ႈမိူင်းႁဝ်းၼႆႉ မီးမႃးၶိုၼ်းပိူင်ႁေႃၶမ်းဢေႃႈ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ လွင်ႈဢွၵ်ႇၼႄၵၢင်ၸႂ်ပွၵ်ႈၵမ်းၼႆႉၼႆႉၵေႃႈ မၼ်းၼႄၾၢင်ႁၢင်ႈဝႃႈ ၵူၼ်းၵမ်ႈၽွင်ႈၵေႃႈ ယင်းတိုၵ်ႉလူဝ်ႇႁေႃၶမ်းယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈပူၼ်ႉမႃး မိူဝ်ႈၽွင်းပီ 2006 ၼၼ်ႉသမ်ႉၼႆၵေႃႈ မီးၵူၼ်းဢွၵ်ႇမႃးၼႄၵၢင်ၸႂ်မိူၼ်ၵၼ်ၶႃႈ။ မိူဝ်ႈၼၼ်ႉသမ်ႉၼႆ မီးၽႂ်ဢၼ်ပဵၼ် ၶိူဝ်းႁေႃၶမ်း ၶုၼ်ႁေႃၶမ်းၼႆႉၶႃႈၼႃႇ ပွႆႇပႅတ်ႈဢႃႇၼႃႇဢမ်းၼၢတ်ႈ ဝၢၼ်ႈမိူင်းႁေ ႁဵတ်းၼႆ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ်ၶႃႈၼေႃႈ တီႈလုမ်းသၽႃးၶဝ်ၼၼ်ႉၼႆႉၵေႃႈ လႆႈဢွၵ်ႇပၵ်းပိူင်ပဵၼ်တၢင်းၵၢၼ်ၵႂႃႇၼၼ်ႉၶႃႈၼႃႇ ဝႃႈ ဝၢၼ်ႈမိူင်းၼႆႉ မီးလွင်ႈပဵၼ်ပၢႆးလႅၵ်ႈလၢႆႈ ႁေၵေႃႈပဵၼ်ၵႂႃႇတီႈမိူင်းတီႇမူဝ်ႇၶရေႇသီႇၵႂႃႇ ႁဵတ်းၸိူင်ႉၼႆၶႃႈ။ ၵေႃႈႁဵတ်းႁႂ်ႈဢၼ်ပဵၼ်ၶိူဝ်းႁေႃၶမ်းၼၼ်ႉၵေႃႈ ယဵၼ်းပဵၼ်ၵႂႃႇ မိူၼ်ၸိူင်ႉဝႃႈပဵၼ်ၵူၼ်းမိူင်းၵႂႃႇ ႁဵတ်းၼႆၶႃႈ ပဵၼ်ႁဵတ်းၼႆၵႂႃႇၸိူင်ႉၼႆ။ ႁေၵေႃႈ မိူဝ်ႈပီ 2568 ၵေႃႈပီၵၢႆတီႈပူၼ်ႉမႃးၶႃႈ မီးၵူၼ်းဢွၵ်ႇမႃးၵမ်ႉထႅမ်မွၵ်ႈ 10,000 ၵေႃႉ မႃးၼႄၵၢင်ၸႂ်ၶႃႈၼေႃႈ ပိူဝ်ႈတႃႇၶႂ်ႈလႆႈၶိုၼ်း ဢၼ်ပဵၼ်ၶိူဝ်းႁေႃၶမ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ပေႃးဝႃႈမႃးတူၺ်း သၢႆငၢႆငဝ်းလၢႆးတႄႉၵေႃႈ လႅပ်ႈတေယၢပ်ႇယူႇႁဵတ်းၼႆၶႃႈ။ ဢေႃႈ လွင်ႈၼႆႉတႄႉၵေႃႈ ဢၼ်ပဵၼ်ၸဝ်ႈႁေႃၶမ်းတႄႉၵေႃႈ ဢမ်ႇလႆႈပၼ်တၢင်းႁၼ်ထိုင်ၵႃႈႁိုဝ် ႁဵတ်းၸိူင်ႉၼႆၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆၼႆ ၵူၼ်းတီႈဢၼ်လူဝ်ႇလႆႈၵမ်ႉထႅမ်ပၼ်ႁႅင်းၾၢႆႇႁေႃၶမ်းၼႆႉ မီးယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းၵမ်ႈပႃႈၼမ်သမ်ႉၼႆ ဢမ်ႇၵမ်ႉထႅမ်လွင်ႈၼႆႉယဝ်ႉ ၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ လွင်ႈတူင်ႉၼိုင်ၼႆႉၵေႃႈမီးမႃး ဢွၼ်တၢင်းတီႈတေမီးပၢင်လိူၵ်ႈတင်ႈ ၼႂ်းလိူၼ်ထူၼ်ႈ 3 တေမႃးၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁေႃၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ဢေႃႈၶႃႈ ပေႃးၼၼ်ၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆးထႅင်ႈဢၼ်ႁူဝ်ၼိုင်ႈၶႃႈၼေႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ လၢႆတီႈလၢႆတၢင်းၵေႃႈ မၼ်းၵေႃႈမီးလွင်ႈသုၵ်ႉယုင်ႈယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼႃႇ။ ထွမ်ႇတူၺ်းၶၢဝ်ႇမႃးမေႃဢိတ်းၼိုင်ႈၼေႃႈ။ ပွႆးပၢင်ၶႅၵ်ႇလၢၵ်ႇလၢၵ်ႇလၢႆးလၢႆးဝႃႈၼႆ ၸဝ်ႈမၢဝ်ႇႁဝ်းမီးၼိုင်ႈၵေႃႉ ၸဝ်ႈသၢဝ်မီးသွင်ၵေႃႉၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမိူင်းမလေးသျႃးၼၼ်ႉ မီးပွႆးပၢင်ၶႅၵ်ႇပၢင်ၼိုင်ႈၼႆၼေႃႈ လၢၵ်ႇလၢႆးလီဢၢမ်းဝႆႉ။ ၸဝ်ႈမၢဝ်ႇၼႆႉသမ်ႉမီးၼိုင်ႈၵေႃႉ ၸဝ်ႈသၢဝ်သမ်ႉမီးသွင်ၵေႃႉ ႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းဢၼ်တီႈပိူၼ်ႈႁၼ်ၼၼ်ႉ ပိူၼ်ႈၵေႃႈဢွၼ်ၵၼ်ထတ်းသၢင်ပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈ။ ၸဝ်ႈမၢဝ်ႇၸဝ်ႈသၢဝ်ၼႆႉတႄႉၵေႃႈ ၼုင်ႈတၢင်းသိူဝ်ႈၶူဝ်းသီၵမ်ႇ ႁၢင်ႈလီႁၢင်ႈငၢမ်းၶႃႈ။ ၶဝ်ႈမႃးၼႂ်းပွႆးပၢင်ၶႅၵ်ႇ ထၢႆႇၶႅပ်းႁၢင်ႈဝႃႈ ႁပ်ႉတွၼ်ႈၶႅၵ်ႇဝႃႈ သမ်ႉပေႃးၵိုၼ်းၶွၼ်ႈလူင်ဝႆႉ။ လၢႆလၢႆၵေႃႉတႄႉၵေႃႈ ၾၢင်ႉႁၼ်ဝႃႈ ၸဝ်ႈသၢဝ်တင်းသွင်ၼႆႉ ၼႃႈတႃမိူၼ်ၵၼ်ပေၸႂ်၊ မၢင်ၵေႃႉၵေႃႈဝႃႈ ပဵၼ်ပီႈၼွင်ႉၵၼ်ယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၵေႃႈ မီးၵူၼ်းဢွၵ်ႇမႃးလၢတ်ႈဝႃႈ ၸဝ်ႈသၢဝ်တင်းသွင်ၵေႃႉၼႆႉ ဢမ်ႇလႆႈပဵၼ်ပီႈၼွင်ႉၵၼ် ယဝ်ႉၵေႃႈ ဢမ်ႇၸႂ်ႈၸိူဝ်ႉၶိူဝ်းပီႈၼွင်ႉ သၢႆလိူတ်ႈလဵဝ်ၵၼ် ႁဵတ်းၼႆၶႃႈဢေႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ဝၢႆးလင်သေ တႄႇၼႃႈႁိူၼ်းႁူမ်ႈၵၼ်ၵႂႃႇယဝ်ႉ ၶဝ်ဢမ်ႇတေႁိုဝ်ယူႇၸွမ်းၵၼ်ၼၼ်ႉ ၵမ်ႈၵုမ်ႇၽိတ်းၵၼ်ၵူၺ်းယူႇ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ လွင်ႈၼႆႉၼႆႉၶႃႈၼႃႇ မၼ်းၵေႃႈမီးလွင်ႈပၼ်တၢင်းႁၼ်ထိုင်လႄႈ လွင်ႈထဵင်မေႃးၵၼ်ယူႇၶႃႈဢေႃႈ။ ႁဵတ်းသင်လႄႈဝႃႈၼၼ်ၼႆ ၼႂ်းမၢင်ပိုၼ်ႉတီႈၶွင်မိူင်းမလေးသျႃးၼႆႉ လွင်ႈတႄႇၼႃႈႁိူၼ်း ၽူဝ်ၼိုင်ႈၵေႃႉ မေးလၢႆၵေႃႉၼႆႉၵေႃႈ မၼ်းယင်းတိုၵ်ႉမီးယူႇၼႆၶႃႈဝႃႈ မၢင်တီႈၼႆႉၶႃႈၼႃႇ။ ၸွမ်းၼင်ႇမၢႆမီႈၶွင်သႃႇသၼႃႇဢိတ်ႉသလၢမ်ၸိူင်ႉၼႆ ၵူၺ်းၼႃႇဝႃႈ မၢင်ပိုၼ်ႉတီႈတႄႉၵေႃႈ ပိူၼ်ႈၵေႃႈဢမ်ႇႁၼ်လီယဝ်ႉၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ မီးၽႂ်လႆႈၶွႆၽွင်ႈၶႃႈၼႄႇ။ မၢင်ၵေႃႉၵေႃႈဝႃႈ ဢူဝ်ႈ ဢမ်ႇၶွႆသေ၊ မၢင်ၵေႃႉၵေႃႈဝႃႈ ဢူဝ်ႈ ၸိုဝ်ႈၸႂ်ႈၵႄႈလႃႇၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။